18 ဝၼ်း 4 လိူၼ် 2025 လိူၼ် 5 လွင်ႈလႆႈ 6 ၶမ်ႈ မိူဝ်ႈတၼ်းဝၼ်းၼႆႉၼႆၵေႃႈ တေမႃးလူဢၢၼ်ႇၼႄ ၶၢဝ်ႇမိူဝ်ႈဝႃး ပီမႂ်ႇသၢင်းၵျၢၼ်ႇ 1 ဝၼ်း ၽႅၼ်ႇလိၼ်ဝႆထႅင်ႈ တီႈၼႂ်းမိူင်းမၢၼ်ႈ။ ၶေႃႈၵႂၢမ်းၽၢၵ်ႇတွၼ်ႈ ပီမႂ်ႇသၢင်းၵျၢၼ်ႇ ၸဝ်ႈၶူးသုၶမ်း တၢင်ႉယၢၼ်းလႄႈ ၸဝ်ႈၶူးၵေႃးဝိတ လႃႈသဵဝ်ႈ သၢင်ႇထုၽြႃးပဵၼ်ၸဝ်ႈ တီႈဝဵင်းၸႄႈၵႅင်း ၼႄဢွၵ်ႇသၢႆႁိူဝ်ႈလႅင်းမႃး။ ပီႈၼွင်ႉၵူၼ်းမိူင်းမၼ်းတလေး ၼႂ်းပွၵ်ႉၼႂ်းၽၢႆႇ ဢွၼ်ၵၼ်ၽိတ်ႈပၢင်းသင်ႇၶၸဝ်ႈ ဝၢၼ်းပလိၵ်ႈလႄႈ လွတ်ႈႁေႃးၵမ်ႇမဝႃႇ တႄႇၵႂႃႇ လၢႆလၢႆလွင်ႈၶႃႈဢေႃႈ။ ပီမႂ်ႇသၢင်းၵျၢၼ်ႇ 1 ဝၼ်းမိူဝ်ႈဝႃးၼၼ်ႉ ၼႂ်းမိူင်းမၢၼ်ႈ ၽႅၼ်ႇလိၼ်ဝႆ တၢင်းႁႅင်း 4.6 ဢၼ်မီးသုၼ်ၵၢင် ႁိမ်းဝဵင်းလိူဝ်ႇၼၼ်ႉ ႁဵတ်းႁႂ်ႈသၼ်ႇၶွၼ်းဝႆထိုင် ၼႂ်းဝဵင်းလိူဝ်ႇ၊ ဝဵင်းပူးၵမ်ႇ၊ ဢမရပူရ၊ ဝဵင်းၸႄႈၵႅင်းလႄႈ ဝဵင်းပၢင်ႇလူင် ၸိူဝ်းၼႆႉယဝ်ႉ။ လႆႈႁူႉၸွမ်းၵူၼ်းၼႂ်းပိုၼ်ႉတီႈလႄႈ သိုဝ်ႇၶၢဝ်ႇ 11 Media တႅမ်ႈတၢင်ႇဝႆႉၼင်ႇၼႆ။ မိူဝ်ႈဝႃး ဝၼ်းထီႉ 17 4 လိူၼ် 2025 ယၢမ်းဝၢႆးဝၼ်း 1 မူင်းပၢႆ 2 မိတ်ႉ တီႈဝဵင်းလိူဝ်ႇၼၼ်ႉ ပဵၼ်လွင်ႈၽႅၼ်ႇလိၼ်ဝႆသုၼ်ၵၢင် ပဵၼ်ၽၢႆႇၸၢၼ်း ၸဵင်ႇၸၢၼ်းဝၼ်းတူၵ်း ဝဵင်းပတဵင်ႇၵျီး ၵႆၵၼ်မွၵ်ႈ 2 လၵ်း တၢင်းႁႅင်း 4.6။ တီႈၼႂ်းဝဵင်းလိူဝ်ႇၼႆႉ လႆႈပဵၼ်ၽႅၼ်ႇလိၼ်ဝႆထႅင်ႈႁႅင်းၼႃႇလႄႈ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ် တိုၼ်ႇသၢၼ်ႇၵူဝ်ႁႄသေ ၵူၼ်းမိူင်းမၼ်းတလေးၵေႃႉၼိုင်ႈလၢတ်ႈဝႃႈ ၽႅၼ်ႇလိၼ်ဝႆၼႆႉ ႁူႉၸႅင်ႈလီယူႇ၊ မၼ်းသၼ်ႇဝႆဢမ်ႇပေႃးႁိုင်သင်၊ ပေႃးႁိုင်တႄႉ မၼ်းၸၢင်ႈတေႁဵတ်းႁႂ်ႈႁိူၼ်းတိုၵ်းၵူၼ်ႇပင်းလႆႈ၊ ႁႅင်းသၼ်ႇဝႆမၼ်းတႄႉၵျၢမ်းယူႇ။ ဝၼ်းထီႉ 16 4 လိူၼ် 2025 ယၢမ်းၵၢင်ၼႂ် 1 မူင်းပၢႆ 41 မိၼိတ်ႉ ၽၢႆႇတူၵ်းဝဵင်းတွင်ႇငူႇ 5 လၵ်း၊ ၽၢႆႇၸၢၼ်းဝဵင်းယေႇတႃႇသေႇ 15 လၵ်း၊ ၽၢႆႇႁွင်ႇဝဵင်းၽိဝ်း 32 လၵ်းၼၼ်ႉ ဢိင်ႇသၼ်ႇၵႂႃႇပွၵ်ႈၼိုင်ႈ တၢင်းႁႅင်း 3.2 ၶႃႈဢေႃႈ။ ၶေႃႈၵႂၢမ်းၽၢၵ်ႇတွၼ်ႈ ပီမႂ်ႇသၢင်းၵျၢၼ်ႇ 1387 ၸဝ်ႈၶူးသုၶမ်း တၢင်ႉယၢၼ်း။ ၵပ်းၵၢႆႇလူၺ်ႈပီမႂ်ႇၼႆႉၼႆ ၶႂ်ႈမီးၶေႃႈသင်ႇထိုင် ပီႈပီႈၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈ။ ၵူၼ်းႁဝ်းၼႆႉ ႁဝ်းၵေႃႈတေလႆႈမီး ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ။ ၵႃႇယၵၢမ်ႇတူဝ်ႁဵတ်း၊ ဝၸီႇၵၢမ်ႇသူပ်းဝႃႈ၊ မၼေႃးၵၢမ်ႇၸႂ်ၵျၢမ်ႇ။ ၼႂ်းၵႃႈၵၢမ်ႇသၢမ်ဢၼ်ၼၼ်ႉၼႆ မိူဝ်ႈၼႆႉတေမႃးလၢတ်ႈၼႄ လွင်ႈဝၸီႇၵၢမ်ႇ လွင်ႈလူၺ်ႈတၢင်းလၢတ်ႈတၢင်းၸႃ။ ၵဵဝ်ႇၵပ်းလူၺ်ႈတၢင်းလၢတ်ႈတၢင်းၸႃၼၼ်ႉၼႆ ၵႂၢမ်းတႆးႁဝ်းၵေႃႈမီးဝႆႉတင်းၼမ်။ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ၊ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ။ ၸိူဝ်းၼၼ်ႉလႄႈသင် မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႈထိုဝ်ၶေႃး ၸိူဝ်းၼႆႉလႄႈသင်ၼႆ ပုမ်ႇမႃႇၼႃႇယႃႇႁဝ်းၶဝ် သင်ႇသွၼ်ဝႆႉ မီးဝႆႉတင်းယႂ်ႇတင်းၼမ်။ ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ၵူၼ်းႁဝ်း မၢင်ၸိူဝ်းၸိူဝ်းၵေႃႈ တေလိူၵ်ႈလၢတ်ႈ ဢၼ်လီမၼ်းၵေႃႈတေမီး၊ မၢင်ၸိူဝ်းၵေႃႈ သမ်ႉတေလၢတ်ႈ ဢၼ်ဢမ်ႇၶႅမ်ႉဢမ်ႇထုၵ်ႇမၼ်းၵေႃႈတေမီး။ တီႈၼႆႈၼႆႉ ၶႂ်ႈမႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်တင်းသဵင်ႈ ၵပ်းၵၢႆႇလူၺ်ႈတၢင်းလၢတ်ႈဢၼ်ၼိုင်ႈ။ မီးပွၵ်ႈၼိုင်ႈ ၽူႈမီးပိုၼ်ႉႁူႉ ၽူႈမီးပိင်ႇၺႃႇလူင် မိူင်းၵရိၵ်ႈၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ သူၵ်ႉရေႇတိ။ ၸင်ႇမီးၵူၼ်းၸၢႆးၵေႃႉၼိုင်ႈ ၽႅဝ်မႃးတီႈမၼ်း လီၵီႈလၢၼ်ႇၵၼ်သေ တေမႃးလၢတ်ႈၼႄမၼ်း ၶၢဝ်ႇငၢဝ်းလွင်ႈၼိုင်ႈ ဝႃႈၸိူင်ႉၼင်ႇၼႆ။ ဢႃႈ သူၵ်ႉရေႇတိဢိူဝ်ႈ၊ ၵဝ်ငိၼ်းၶၢဝ်ႇငၢဝ်းမႃးဢၼ်ၼိုင်ႈဢိူဝ်ႈ၊ ပဵၼ်ၶၢဝ်ႇငၢဝ်းတႆးၵေႃႉမႂ်းဢိူဝ်ႈ။ ၵမ်းၼႆႉ သူၵ်ႉရေႇတိၸူးဝႃႈ မႂ်းငိၼ်းမႃးတႄႉၵေႃႈၸႂ်ႈယဝ်ႉ။ မိူဝ်ႈမႂ်းပႆႇလၢတ်ႈၵဝ်ၼႆႉ ၵဝ်မီးဝႆႉထွင်သၢမ်ဢၼ်၊ ႁႂ်ႈလႆႈဢဝ်ထွင်သၢမ်ဢၼ်ၼႆႉ ထတ်းတူၺ်းၶေႃႈၵႂၢမ်းဢၼ်မႂ်းတေလၢတ်ႈၼၼ်ႉၵွၼ်ႇလႄႈ။ ဢေႃႈ ထွင်ဢၼ်လႂ်ၶႃႈ။ ထွင်မၢႆၼိုင်ႈ ထွင်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ဢဝ်ဢၼ်ၼႆႉထတ်းတူၺ်း၊ မႂ်းငိၼ်းမႃးၼၼ်ႉ မႂ်းႁဵတ်းႁိုဝ်ငိၼ်းမႃးၵေႃႈယဝ်ႉ၊ ၸွင်ႇမၼ်းၸိုဝ်ႈၸႂ်ႈ ၸွင်ႇမၼ်းမၢၼ်ႇမႅၼ်ႈၼႆ မႂ်းထတ်းတူၺ်းလူး ၼႆ။ ၵေႃႉဢၼ်ငိၼ်းမႃးၼၼ်ႉၵေႃႈဝႃႈ ဢႃႈ ၼႆႉတႄႉ ငိၼ်းမႃးၵႂၢမ်းၵၢင်လၢႆၵူၺ်းၶႃႈလႄႈ။ ၸိုဝ်ႈၸႂ်ႈႁႃႉ ဢမ်ႇၸိုဝ်ႈၸႂ်ႈႁႃႉ၊ မၢၼ်ႇမႅၼ်ႈႁႃႉ ဢမ်ႇမၢၼ်ႇမႅၼ်ႈႁႃႉ ၼႆတႄႉၵေႃႈ ၶႃႈဢမ်ႇႁူႉ။ လွင်ႈတႆးၵေႃႉၸဝ်ႈႁဝ်းၼႆႉ ၶႃႈငိၼ်းမႃးတႄႉ ပဵၼ်ၸိူင်ႉၼင်ႇၼႆယဝ်ႉၼႆ။ ဢိူဝ်ႈ ၼႆႉဝႆႉသေၵွၼ်ႇလႄႈ ပေႃးၼႆ မီးထွင်မၢႆသွင် ထတ်းတူၺ်းထႅင်ႈၵွၼ်ႇ။ ထွင်မၢႆသွင်ပဵၼ်ႁိုဝ်ၶႃႈလႃႇ။ ထွင်မၢႆသွင်ၼႆႉသမ်ႉ ၸွင်ႇမၼ်းလီ။ ဢၼ်မႂ်းငိၼ်းမႃးၼႆႉ ၸွင်ႇမၼ်းၸိုဝ်ႈလွင်ႈလီႁႃႉ၊ လွင်ႈတႆးၵေႃႉၵဝ် ဢၼ်ပိူၼ်ႈလၢတ်ႈမႃးၼၼ်ႉၼႆ။ ၵေႃႉဢၼ်ငိၼ်းမႃးၼၼ်ႉဝႃႈ ဢႃႈ မၼ်းဢမ်ႇလီၶႃႈ။ လွင်ႈတႆးၵေႃႉသြႃႇႁဝ်း ပိူၼ်ႈလၢတ်ႈမႃးၼၼ်ႉ မၼ်းဢမ်ႇလီၶႃႈ။ ပေႃးဢမ်ႇလီၵေႃႈ ဝႆႉသေၵွၼ်ႇလႄႈ ၵိုတ်းထႅင်ႈထွင်မၢႆသၢမ်။ ထွင်မၢႆသၢမ်ၼႆႉ ပဵၼ်သင်ၶႃႈလႃႇ သြႃႇႁဝ်း။ သူၵ်ႉရေႇတိဝႃႈ ထွင်မၢႆသၢမ်ၼႆႉ ဢၼ်ၵႂၢမ်းမႂ်းတေမႃးလၢတ်ႈၼႄၵဝ်ၼၼ်ႉ ၸွင်ႇမၼ်းတေမီးၽွၼ်းလီ။ ၵေႃႉဢၼ်တေမႃးတေႃႉတႆႇၵႂၢမ်းသေ မႃးလၢတ်ႈၼႄၵေႃႈ မၼ်းဢမ်ႇမီးၽွၼ်းလီဢီႈသင်ၶႃႈ ထတ်းတူၺ်းတႄႉၼႆ။ ပေႃးၼၼ်ၵေႃႈ ပေႃးယဝ်ႉ ပေႃးယဝ်ႉ လိူင်ႈတႆးၵေႃႉၵဝ်ၼၼ်ႉ ၸိုဝ်ႈၸႂ်ႈႁႃႉ ဢမ်ႇၸိုဝ်ႈၸႂ်ႈႁႃႉၵေႃႈ ဢမ်ႇႁူႉတႄႉတႄႉ ဢမ်ႇႁူႉတႄႉတႄႉၼႄႉၼႄႉ သမ်ႉပဵၼ်လွင်ႈဢမ်ႇလီ ယဝ်ႉၵေႃႈ ၽွၼ်းလီၵေႃႈ သမ်ႉဢမ်ႇမီး မႂ်းဢမ်ႇလူဝ်ႇလၢတ်ႈယဝ်ႉ ၵဝ်ၵေႃႈဢမ်ႇၶႂ်ႈငိၼ်း ဝႃႈၵႂႃႇၸိူင်ႉၼင်ႇၼႆ။ ၼႆ မၼ်းမိူၼ်ၸိူင်ႉႁိုဝ်ၼႆ ၵူၼ်းႁဝ်းယူႇသဝ်းတီႈၼႂ်းလေႃးၵႃႉၼႆႉ ၶၢဝ်ႇၼႆႉ မၼ်းတေမႃးၵူႈၸိူဝ်ႉၵူႈပိူင် ႁဝ်းၵေႃႈတေလႆႈငိၼ်းၵူႈသမ်ႇၵူႈပိူင် ဢၼ်ၸိုဝ်ႈၵေႃႈတေမီး ဢၼ်ဢမ်ႇၸိုဝ်ႈၵေႃႈတေပႃး ဢၼ်မႅၼ်ႈၵေႃႈမီး ဢၼ်ဢမ်ႇမႅၼ်ႈၵေႃႈမီး ႁဝ်းတေလႆႈဢဝ်ထွင်သၢမ်ထွင်ၼႆႉသေ ထတ်းတူၺ်း ၵႃႈပၢၼ်တေႃႈလဵဝ် ၵႃႈပၢၼ်ဢွၼ်ႇလၢႆးၸိူဝ်းၼႆႉၼႆ ႁဝ်းၵေႃႈတေလႆႈတူၺ်းၺႃး ၵူႈမဵဝ်းမဵဝ်း ၵူႈသမ်ႇသမ်ႇ ၵူႈပိူင်ပိူင် မၼ်းၵေႃႈမီးသိုဝ်ႇၶၢဝ်ႇၵူႈမဵဝ်းမဵဝ်း ၸဵမ်ၼွၵ်ႈမိူင်းၼႂ်းမိူင်း မၢင်ၸိူဝ်းပဵၼ်သိုဝ်ႇၶၢဝ်ႇသုၼ်ႇတူဝ် ၸိူဝ်းၼႆႉၼႆၵေႃႈတေမီး မၢင်ၵေႃႉၵေႃႈတေလၢတ်ႈပဵၼ် ဢၼ်ၸိုဝ်ႈဢၼ်ၸႂ်ႈ ဢၼ်မၢၼ်ႇဢၼ်မႅၼ်ႈ တေမီးၽွၼ်းလီၸိူဝ်းၼၼ်ႉ ႁဝ်းၵေႃႈတေလႆႈႁပ်ႉသေတူၺ်း မၢင်ဢၼ်သမ်ႉတေပဵၼ် ၸိုဝ်ႈႁႃႉဢမ်ႇၸိုဝ်ႈႁႃႉ ၸႂ်ႈႁႃႉဢမ်ႇၸႂ်ႈႁႃႉၵေႃႈ ဢမ်ႇႁူႉၼႆၵေႃႈ မၼ်းတေႃႈတေၸၢင်ႈပဵၼ် သမ်ႉတေပဵၼ်လွင်ႈဢမ်ႇလီၵေႃႈ သမ်ႉတေၸၢင်ႈပဵၼ် သမ်ႉဢမ်ႇမီးၽွၼ်းလီၵေႃႈ တေၸၢင်ႈမီး တီႈၼႆႈႁဝ်းပဵၼ်ဢူၺ်းၵေႃႉၵၼ်ၸိူဝ်းၼႆႉႁိုဝ် ႁဝ်းလႆႈလိူၵ်ႈဝႆႉတိတ်းတၢမ်းၶဝ်ဝႆႉၸိူဝ်းၼၼ်ႉႁိုဝ်ၼႆ ပေႃးမၼ်းဢမ်ႇၸိုဝ်ႈၸႂ်ႈ ဢေႃႈ ၽဵတ်ႉဢၼ်ၼႆႉ သိုဝ်ႇၶၢဝ်ႇဢၼ်ၼႆႉ မၼ်းလၢတ်ႈၼႆႉ ပဵၼ်လွင်ႈဢၼ်ဢမ်ႇၸိုဝ်ႈၸႂ်ႈလူင်ၼႆ မၼ်းလၢတ်ႈၼႆႉပဵၼ်လွင်ႈဢမ်ႇလီလူင်ႁွႆး မၼ်းလၢတ်ႈၼႆႉသမ်ႉဢမ်ႇမီးၽွၼ်းလီတႃႇတူဝ်ၵဝ်ႇလႄႈ တႃႇၵူၼ်းတင်းလၢႆၵေႃႈ ဢမ်ႇမီးၽွၼ်းလီၼႆ ဢၼ်ၼၼ်ႉတေလႆႈဝႃႈ မၼ်းမိူၼ်ၵွင်ယုၵ်းယၢၵ်ႈလူင်ၼၼ်ႉယဝ်ႉ။ ၵွင်ယုၵ်းယၢၵ်ႈလူင်ၼႆႉ ပေႃးႁဝ်းၵႂႃႇႁိမ်းမၼ်းၵေႃႈ မၼ်းတေမဵၼ်ႁဝ်း ၼင်ႇႁိုဝ်တေဢမ်ႇမဵၼ်ႁဝ်းၼၼ်ႉ ႁဝ်းတေလႆႈလိူၵ်ႈသေဝေႈပႅတ်ႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇငၢဝ်းဢၼ်ပိူၼ်ႈလၢတ်ႈမႃး တင်းမူတ်းတင်းသဵင်ႈၸိူဝ်းၼႆႉ ၸိုဝ်ႈၸႂ်ႈမၢၼ်ႇမႅၼ်ႈတင်းမူတ်းၼႆၵေႃႈ ႁဝ်းဢမ်ႇဝႃႈလႆႈ။ ယွၼ်ႉၼၼ်လႄႈ ႁဝ်းလူဝ်ႇလႆႈလိူၵ်ႈတူၺ်း မၼ်းၸိုဝ်ႈၸႂ်ႈယူႇႁႃႉ ဢမ်ႇၸိုဝ်ႈၸႂ်ႈႁႃႉ ႁဝ်းထတ်းတူၺ်း သမ်ႉပဵၼ်လွင်ႈလီႁႃႉ ဢမ်ႇၸႂ်ႈလွင်ႈလီႁႃႉၼႆၵေႃႈ ထတ်းတူၺ်း ၸိူဝ်ႉၼင်ႇထွင်သၢမ်ထွင်ၼႆႉ မီးၽွၼ်းလီႁႃႉ ဢမ်ႇမီးၽွၼ်းလီႁႃႉၼႆၵေႃႈ ထတ်းတူၺ်း။ ပေႃးဝႃႈသၢမ်ဢၼ်ၼႆႉ ၸိူင်ႉၼင်ႇသုၵ်ႈၵရေးတီးဝႃႈ လွင်ႈတႆးၵေႃႉၵဝ်ၼၼ်ႉ ယင်းဢမ်ႇၸိုဝ်ႈၸႂ်ႈယဝ်ႉၵေႃႈ သမ်ႉဢမ်ႇပဵၼ်လွင်ႈလီ သမ်ႉဢမ်ႇမီးၽွၼ်းလီ မႂ်းယႃႇပေလၢတ်ႈယဝ်ႉၼႆ မၼ်းဢိုတ်းပႅတ်ႈၸိူင်ႉၼၼ်။ ဢၼ်ႁဝ်းၼႆႉၵေႃႈ မီးသုၼ်ႇဢိုတ်းလႆႈယူႇ မီးတီႈႁဝ်းလိူၵ်ႈဢဝ်ၵူၺ်း။ ပိူင်လူင်မၼ်း ပေႃးဝႃႈႁဝ်းၵႂႃႇႁပ်ႉၶၢမ်ႇဢဝ် ႁဝ်းၵႂႃႇယူႇၸမ် ဢၼ်ယုၵ်းယၢၵ်ႈလူင်မႃးႁိမ်းႁဝ်းၸိူဝ်းၼၼ်ႉၼႆၵေႃႈ ႁဝ်းတေလႆႈသဵဝ်ႈမဵၼ်မၼ်းၼၼ်ႉၼႃႇ။ ၼင်ႇႁိုဝ်မၼ်းတေဢမ်ႇလႆႈၼၼ်ႉၼႆ ႁဝ်းတေလႆႈဢိုတ်းပႅတ်ႈ ႁဝ်းတေလႆႈဝေႈပႅတ်ႈ ၼႆႉပဵၼ်လွင်ႈသိုဝ်ႇၶၢဝ်ႇ။ ၵမ်းၼႆႉ လွင်ႈဢၼ်လၢတ်ႈဢၼ်ၸႃၼၼ်ႉ သူဝ်းၵရေးတီးတႄႉ မၼ်းဝႃႈ လူဝ်ႇပဵၼ်ဢၼ်ၸိုဝ်ႈၸႂ်ႈ လူဝ်ႇပဵၼ်ဢၼ်လီ လူဝ်ႇလႆႈမီးၽွၼ်းလီ ဢၼ်ၼႆႉတႄႉ မၼ်းတေႁပ်ႉၼႆ။ မႃးတူၺ်းတီႈၼႂ်းထမ်းတြႃးၽြႃးပဵၼ်ၸဝ်ႈၼႆၵေႃႈ လၢတ်ႈဝႆႉၵႂၢမ်းလူင်ႁူၵ်းၶေႃႈ။ မၢႆၼိုင်ႈ ဢၼ်ၽြႃးပဵၼ်ၸဝ်ႈလၢတ်ႈၼၼ်ႉၼႆ ၸိုဝ်ႈၸႂ်ႈမၢၼ်ႇမႅၼ်ႈ ယဝ်ႉၵေႃႈသမ်ႉမီးၽွၼ်းလီ ပိူၼ်ႈၵေႃႈသမ်ႉၵဵၵ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈ။ ၸိုဝ်ႈၸႂ်ႈမၢၼ်ႇမႅၼ်ႈသေ သမ်ႉမီးၽွၼ်းလီ ပိူၼ်ႈသမ်ႉလႆႈၸႂ် ပိူၼ်ႈၵဵၵ်ႈၶႂ်ႈထွမ်ႇလႄႈ ဢၼ်ၼႆႉၽြႃးပဵၼ်ၸဝ်ႈလၢတ်ႈ။ မၢႆသွင် ၸိုဝ်ႈၸႂ်ႈမၢၼ်ႇမႅၼ်ႈယူႇ သမ်ႉမီးၽွၼ်းလီယူႇ ၵူၺ်းၵႃႈ ပိူၼ်ႈသမ်ႉဢမ်ႇလႆႈၸႂ် ပိူၼ်ႈသမ်ႉဢမ်ႇၵဵၵ်ႈၼႆ မၢင်ပွၵ်ႈၽြႃးပဵၼ်ၸဝ်ႈလၢတ်ႈ မၢင်ပွၵ်ႈမၢင်ပွၵ်ႈ ၽြႃးပဵၼ်ၸဝ်ႈဢမ်ႇလၢတ်ႈ။ မၢႆသၢမ်သမ်ႉ ဢမ်ႇၸိုဝ်ႈၸႂ်ႈ ဢမ်ႇမၢၼ်ႇမႅၼ်ႈ ဢမ်ႇမီးၽွၼ်းလီ ပိူၼ်ႈသမ်ႉသူင် ပိူၼ်ႈသမ်ႉၵဵၵ်ႈထွမ်ႇ ဢၼ်ၼႆႉၽြႃးပဵၼ်ၸဝ်ႈဢမ်ႇလၢတ်ႈ။ ဢမ်ႇၸိုဝ်ႈၸႂ်ႈ ဢမ်ႇမၢၼ်ႇမႅၼ်ႈ ဢမ်ႇမီးၽွၼ်းလီ ပိူၼ်ႈသမ်ႉဢမ်ႇၶႂ်ႈထွမ်ႇ ၸိူင်ႉၼႆၵေႃႈ ၽြႃးပဵၼ်ၸဝ်ႈဢမ်ႇလၢတ်ႈ။ မၢင်ဢၼ်ၼႆႉသမ်ႉ ၸိုဝ်ႈၸႂ်ႈယူႇ မၢၼ်ႇမႅၼ်ႈယူႇ သမ်ႉဢမ်ႇမီးၽွၼ်းလီ ပိူၼ်ႈၵေႃႈသမ်ႉၵဵၵ်ႈထွမ်ႇ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈဢမ်ႇလၢတ်ႈ။ ၸႂ်ႈယူႇ မၢၼ်ႇမႅၼ်ႈယူႇ သမ်ႉဢမ်ႇမီးၽွၼ်းလီ ပိူၼ်ႈၵေႃႈသမ်ႉဢမ်ႇၶႂ်ႈထွမ်ႇ ဢၼ်ၼႆႉၶႅၼ်း မုၼ်ၶမ်းၽြႃးပဵၼ်ၸဝ်ႈဢမ်ႇလၢတ်ႈ။ ပေႃးဢမ်ႇမီးၽွၼ်းလီၼႆ မုၼ်ၶမ်းၽြႃးပဵၼ်ၸဝ်ႈယင်းဢမ်ႇလၢတ်ႈ။ ၸင်ႇဝႃႈ သူၵဝ်ႁဝ်းႁႃး ဢၼ်တေလၢတ်ႈၼႆၼၼ်ႉ တေလႆႈလိူၵ်ႈဢဝ် ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈသေ မီးၽွၼ်းလီ ပိူၼ်ႈလႆႈၸႂ်ၵေႃႈယဝ်ႉ ဢမ်ႇလႆႈၸႂ်ၵေႃႈယဝ်ႉၼႆ ႁဝ်းတေလႆႈလၢတ်ႈဢေႃႈ။ ဢၼ်ပိူၼ်ႈဢမ်ႇလႆႈၸႂ်ၼၼ်ႉၵေႃႈ ႁဝ်းတေလႆႈလိူၵ်ႈတူၺ်း ၶိင်ႇၶၢဝ်းယၢမ်းမၼ်းသေလၢတ်ႈ။ ဢၼ်ၼႆႉပဵၼ်ၵႂၢမ်းလူင်ႁူၵ်းၶေႃႈ ဢၼ်ၽြႃးပဵၼ်ၸဝ်ႈတႄႉ ၵႅၼ်ႇၸဝ်ႈလၢတ်ႈသွင်ၶေႃႈၵူၺ်း ၸိုဝ်ႈၸႂ်ႈမၢၼ်ႇမႅၼ်ႈ မီးၽွၼ်းလီ ပိူၼ်ႈၵဵၵ်ႈၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်းလၢတ်ႈ။ ၸိုဝ်ႈၸႂ်ႈမၢၼ်ႇမႅၼ်ႈ မီးၽွၼ်းလီ ပိူၼ်ႈသမ်ႉဢမ်ႇလႆႈၸႂ် ၼႆၵေႃႈ မၢင်ပွၵ်ႈၽြႃးပဵၼ်ၸဝ်ႈလၢတ်ႈ မၢင်ပွၵ်ႈတႄႉၵေႃႈဢမ်ႇလၢတ်ႈ။ ၼႆႉပဵၼ်ဢၼ်ႁဝ်းတေလႆႈၾၢင်ႉသတိၵႂႃႇ ဝၼ်းတႃႇမိူဝ်းၼႃႈ။ တႄႇဢဝ်ဝၼ်းလီပီမႂ်ႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁဝ်းတေပဵၼ်ၸႂ်ၵုသူဝ်ႇၼၼ်ႉ ပဵၼ်ၸႂ်လီၼၼ်ႉၼႆ ႁဝ်းတေလႆႈလိူၵ်ႈဢဝ်ၶေႃႈၵႂၢမ်းဢၼ်ၸိုဝ်ႈၸႂ်ႈ ဢၼ်မၢၼ်ႇမႅၼ်ႈ မီးၽွၼ်းလီၼၼ်ႉသေလႄႈ ထွမ်ႇၾၢင်ႉၵႂႃႇ ပေႃးၼႆၵေႃႈ ႁဝ်းၵေႃႈတေလႆႈမီးၽွၼ်းလီ ပုၼ်ႈတႃႇတူဝ်ႁဝ်း။ ၶေႃႈၵႂၢမ်းၽၢၵ်ႇတွၼ်ႈ ပီမႂ်ႇသွၼ်းၼမ်ႉ ၸဝ်ႈၶူးၵေႃးဝိတ။ ပီၵေႃးၸႃႇ 1386 ၼီႈၼၼ်ႉ ပူၼ်ႉၵႂႃႇသေ ထိုင်မႃးပီမႂ်ႇသၢင်းၵႅၼ်ႇ 1 ဝၼ်း ၵေႃးၸႃႇသၵ်ႉၵရိတ်ႈ 1387 ၼီႈ ဝႃႈၸိူင်ႉၼင်ႇၼႆလႄႈ ပီမိူင်းၵေႃႈလႅၵ်ႈလၢႆႈမႃး ဢႃႇယုဢသၢၵ်ႈႁဝ်းၵေႃႈယႂ်ႇမႃးယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈမႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶဝ်တင်းသဵင်ႈဝႃႈ ၸွမ်းၼင်ႇဢသၢၵ်ႈႁဝ်းယႂ်ႇမႃးၵူႈပီပီၼၼ်ႉ ပၢႆးဝူၼ်ႉႁဝ်းၵေႃႈ ႁႂ်ႈမၼ်းယႂ်ႇသုင်မႃး။ လွင်ႈလဵပ်ႈႁဵၼ်းတၢင်းႁူႉႁဝ်းၵေႃႈ ႁႂ်ႈမၼ်းယႂ်ႇသုင်မႃး။ လွင်ႈမေႃယိၼ်းၵၼ်ၼႆၵေႃႈ ႁႂ်ႈမၼ်းယႂ်ႇသုင်မႃး။ လွင်ႈမေႃပွႆႇဝၢင်းၼႆၵေႃႈ ႁႂ်ႈမၼ်းယႂ်ႇသုင်မႃး။ ယဝ်ႉၵေႃႈ ၵၢၼ်ပုၼ်ႈတႃႇၸိူဝ်ႉၶိူဝ်း ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ပုၼ်ႈတႃႇၵုသူဝ်ႇၼႆၵေႃႈ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်မႃး။ ပေႃးပဵၼ်ၸိူင်ႉၼင်ႇၼၼ်ၸိုင် ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆႉ ၸွမ်းၼင်ႇၵႂၢမ်းတႆးႁဝ်းဝႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်း ဢၼ်ဝႃႈၼၼ်ႉ မၼ်းတေဢမ်ႇသုမ်းသေလႄႈ မၼ်းတေမီးၵႃႈၶၼ် ပုၼ်ႈတႃႇၸၢတ်ႈပၢၼ်ၸဝ်ႈၵဝ်ႇ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်လႄႈ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈဢွၼ်ၵၼ်ၶတ်းၸႂ်ပုၼ်ႈတႃႇ ၸၢတ်ႈပၢၼ်ၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵလႄႈ ၼႂ်းထမ်ႇမၵၼ် တင်းသဵင်ႈသေၵမ်းလူၺ်ႈတႃႉ။ ႁုၼ်ႇႁၢင်ႈသၢင်းထူး ၽြႃးပဵၼ်ၸဝ်ႈ တီႈဝဵင်းသျေးၵႅင်း ဢူးမိၼ်ႇၵူဝ်းသေႇၽယႃး ဢွၵ်ႇသၢႆႁိူဝ်းလႅင်းမႃး။ မိူဝ်ႈဝႃးၼႆႉ မီးၸုမ်းပရႁိတၸုမ်းၼိုင်ႈ ဢဝ်တင်းၵႃးပႅပ်ႉၽူဝ်းလမ်းၼိုင်ႈ ၵႂႃႇၽဵဝ်ႈၽဵဝ်ႈသိမ်းသိမ်း ဢွင်ႈတီႈမီးသၢင်းထူးၽြႃးပဵၼ်ၸဝ်ႈ။ မိူဝ်ႈတႄႇတႄႉၵေႃႈ ဢၢင်ႈၵႂႃႇယႃႉၵူၼ်ႇပႅတ်ႈ သၢင်းထူးၼၼ်ႉသဵင်ႈသဵင်ႈ။ ၵူၺ်းၵႃႈ မိူဝ်ႈၽွင်းပႆႇယႃႉလႅဝ် သၢင်းထူးၽြႃးပဵၼ်ၸဝ်ႈၼၼ်ႉ သၢင်းထူးၽြႃးပဵၼ်ၸဝ်ႈၸဝ်ႈၼိုင်ႈ ဢွၵ်ႇၼႄယွင်ႇၶီႇ သၢႆႁိူဝ်းလႅင်းမႃးတင်းၼမ်လႄႈ ၸုမ်းပရႁိတၶဝ် လႆႈႁၼ်ယဝ်ႉၵေႃႈ ပဵၼ်ဢၼ်ၼပ်ႉယမ် ႁူမ်ၸူမ်းဝႆႈသႃတႄႉတႄႉသေ ထၢႆႇဝီႇတီႇဢူဝ်း ႁႂ်ႈပဵၼ်တီႈမၢႆတွင်းဝႆႉ။ ပီႈၼွင်ႉၶဝ် လႆႈႁၼ်ၼင်ႇၼႆယဝ်ႉ ၼႂ်းၸႂ်တေဝူၼ်ႉၸိူင်ႉႁိုဝ်။ ပဵၼ်လႆႈတႄႉႁႃႉ ဢမ်ႇပဵၼ်လႆႈတႄႉႁႃႉ၊ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ။ ၼႂ်းၸႂ်ပီႈၼွင်ႉၶဝ်ၼၼ်ႉ တေမေႃထၢင်ႇထိူမ် ငမ်းငဝ်းဝႆႉယူႇ။ ယွၼ်ႉပိူဝ်ႈဝႃႈ ၼႂ်းမိူင်းႁဝ်းၼႆႉ ၵႆႉၵႆႉယၢမ်ႈလႆႈငိၼ်း ၵႆႉၵႆႉယၢမ်ႈလႆႈႁၼ်။ ၵမ်းၼိုင်ႈဝႃႈ ၸေႇတီႇၵွင်းမူး တီႈၼၼ်ႈတီႈၼႆႈ ၼႄသၢႆႁိူဝ်းလႅင်းဝႃႈ၊ ၵမ်းၼိုင်ႈသမ်ႉဝႃႈ သၢင်းထူးၽြႃးပဵၼ်ၸဝ်ႈ ဢွၵ်ႇသၢႆႁိူဝ်းလႅင်းဝႃႈ။ မၢင်တီႈတီႈၵေႃႈ ပဵၼ်ဢၼ်တႄႉမၼ်းယူႇ၊ မၢင်တီႈတီႈၵေႃႈ ပဵၼ်ဢၼ်ပွမ်လႄႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၺွပ်းဢဝ်ၵႂႃႇၼႆၵေႃႈ လႆႈႁူႉလႆႈငိၼ်းမႃးတင်းၼမ်။ မၢင်တီႈတီႈသမ်ႉ ပဵၼ်ပိူၼ်ႈႁဵတ်းၵိၼ်ႁႃငိုၼ်းၵူၺ်း။ ၵူၺ်းၵႃႈ ၼႆႉတႄႉ ပီႈၼွင်ႉၶဝ် ဝူၼ်ႉတူၺ်းလီလီသေ ၼင်ႇႁိုဝ်လွင်ႈငမ်းငဝ်း ပီႈၼွင်ႉၶဝ် ပေႃးတေဢမ်ႇမီးၼၼ်ႉ လွင်ႈထၢတ်ႈၸေႇတီႇၵွင်းမူး ႁုၼ်ႇႁၢင်ႈသၢင်းထူး ဢွၵ်ႇၼႄသၢႆႁိူဝ်းလႅင်းယွင်ႇၶီႇၼၼ်ႉ မၼ်းမီးတႄႉတႄႉယူႇႁႃႉ။ ပေႃးထၢမ်ၼင်ႇၼႆၵေႃႈ တေလႆႈဝႃႈ မီးတႄႉတႄႉယူႇ။ လွင်ႈတၢင်းမၼ်းတႄႉ မီးသၢမ်ဢၼ်ၼၼ်ႉ ၼင်ႇႁိုဝ်ပေႃးတေမီးတီႈယိပ်းတီႈၵမ် လၵ်းထၢၼ်သၢၵ်ႈသေႇမၼ်းလီလီၼၼ်ႉ ၶႃႈတေလူၼႄပၼ်ပီႈၼွင်ႉၶဝ် တီႈၼႂ်းပပ်ႉ ၶုၼ်ႁေႃၶမ်းမိလိင်ႇတလႄႈ ၸဝ်ႈဢၼႃႇၵသိင်ႇ ထၢမ်တွပ်ႇၵၼ်ၼၼ်ႉ ပႃးဝႆႉလွင်ႈၼႆႉ ထၢင်ႇၸႅင်ႈလီငၢမ်းယူႇ။ ပေႃးဝႃႈပီႈၼွင်ႉၶဝ် မီးပပ်ႉမၼ်းယူႇၼႆၵေႃႈ ဢွၼ်ၵၼ်ၶဝ်ႈလူတူၺ်း ၼႃႈလိၵ်ႈ 317 ၼၼ်ႉ တေႁူႉထၢင်ႇၸႅင်ႈလီငၢမ်းၽႂ်မၼ်းယူႇ။ ၶုၼ်ႁေႃၶမ်းမိလိင်ႇတထၢမ်ဝႃႈ ၸဝ်ႈတီႈၶႃႈ ထၢတ်ႈၸေႇတီႇၵွင်းမူး ပုတ်ႉထၽြႃးပဵၼ်ၸဝ်ႈၶဝ် ဢၼ်ၶဝ်ႈၸၢမ်ႇၵႂႃႇၼိပ်ႉပၢၼ်ႇၸိူဝ်းၼၼ်ႉ ၼႄပၼ်ဢူႈမူၼ်းၽုင်း ငဝ်းသီႁိူဝ်းလႅင်းယူႇၶႃႈႁႃႉ။ ဢမ်ႇၼၼ်ၵေႃႈ ထၢတ်ႈၸေႇတီႇၵွင်းမူးၵမ်ႈၽွင်ႈၵူၺ်း ၼႄၶႃႈႁႃႉ။ ၵမ်းၼၼ်ႉ ၸဝ်ႈဢၼႃႇၵသိင်ႇတွပ်ႇဝႃႈ ၸဝ်ႈၶုၼ်လူင် ၸႂ်ႈဢိူဝ်ႈ ထၢတ်ႈၸေႇတီႇၵွင်းမူးၵမ်ႈၽွင်ႈၵူၺ်း ၼႄဢူႈမူၼ်းၽုင်း ၵမ်ႈၽွင်ႈတႄႉ ဢမ်ႇၼႄၼင်ႇၵဝ်ႇ။ ၶုၼ်ႁေႃၶမ်းပႆႇပွင်ႇၸႂ်လီလႄႈ သိုပ်ႇထၢမ်ၵႂႃႇထႅင်ႈဝႃႈ ထၢတ်ႈၸေႇတီႇၵွင်းမူး ၸိူဝ်းလႂ်ၼႄသေ ၸိူဝ်းလႂ်သမ်ႉဢမ်ႇၼႄတီႈၶႃႈၸဝ်ႈႁဝ်း။ ၸဝ်ႈၶုၼ်လူင် ထၢတ်ႈၸေႇတီႇၵွင်းမူး ဢၼ်ၵူၼ်းသၢမ်ၵေႃႉ ဢထိထၢၼ်ႇဝႆႉၼၼ်ႉၸိုင် ၼႄဢူႈမူၼ်းၽုင်းသေ ဢၼ်ဢမ်ႇလႆႈဢထိထၢၼ်ႇဝႆႉၼၼ်ႉၸိုင် ဢမ်ႇၼႄဢူႈမူၼ်းၽုင်းလႆႈ။ ဢၼ်ၼႄလႆႈသၢမ်မဵဝ်းၼၼ်ႉ ပဵၼ်သင်လၢႆလၢႆလႃႇ ပေႃးၼႆၸိုင် ၼိုင်ႈ ၼႂ်းသႃႇသၼႃႇၼႆႉ ၸဝ်ႈရႁၢၼ်းတႃႇသီႇၸဝ်ႈၸဝ်ႈ ၵွပ်ႈဢီးလူ ၽီၵူၼ်းသတ်းသေ ၵႂႃႇၸုၵ်းတီႈႁိမ်း ထၢတ်ႈၸေႇတီႇၵွင်းမူးၼၼ်ႉ ၸင်ႇဢထိထၢၼ်ႇဝႃႈ ထၢတ်ႈၸေႇတီႇၵွင်းမူးသူၼႆႉ ႁႂ်ႈၼႄပၼ်လႆႈ ဢူႈမုၼ်ၽုင်း သၢႆႁိူဝ်ႈလႅင်းသေၸိူဝ်ႉသေဢၼ်သေၵမ်းၶႃႈ ၼႆလႄႈသင်၊ သွင် ၽီၶဝ်ဢီးလူၵူၼ်းသေ ၼင်ႇႁိုဝ်ၵူၼ်းၶဝ်တေယုမ်ႇယမ်ၼပ်ႉထိုဝ် ထၢတ်ႈၸေႇတီႇၵွင်းမူး တေလႆႈႁဵတ်းၵုသူဝ်ႇၼမ်ၼမ်ၼၼ်ႉ ၵႂႃႇၸုၵ်းတီႈႁိမ်းထၢတ်ႈၸေႇတီႇၵွင်းမူးၼၼ်ႉသေလႄႈ ဢထိထၢၼ်ႇ ႁႂ်ႈၼႄပၼ်ဢူႈမုၼ်ၽုင်းၼၼ်ႉလႄႈသင်၊ သၢမ် ၼႂ်းလေႃးၵၼႆႉ ၸၢႆးၼၢင်းယိင်း ဢၼ်မီးတၢင်းႁူႉလီငၢမ်းၼၼ်ႉ ၸင်ႇၵႂႃႇတီႈႁိမ်းထၢတ်ႈၸေႇတီႇၵွင်းမူးၼၼ်ႉသေ ဢထိထၢၼ်ႇ ႁႂ်ႈၼႄပၼ် ဢူႈမုၼ်ၽုင်းၼႆသေလႄႈ ဢဝ်မွၵ်ႇ ၼမ်ႉႁွမ် တဵၼ်း ၶူဝ်းလူႇသေ ဝူတ်ႉၶိုၼ်ႈၵႂႃႇတီႈၼိူဝ်ထၢတ်ႈၸေႇတီႇၵွင်းမူးၼၼ်ႉ ၸွမ်းၼင်ႇၶေႃႈဢထိထၢၼ်ႇမၼ်းၼၼ်ႉ ထၢတ်ႈၸေႇတီႇၵွင်းမူးၵေႃႈ ၸင်ႇၼႄသၢႆႁိူဝ်ႈလႅင်းသေဢၼ်ဢၼ်သေ ပွင်ႇဝႃႈ ႁပ်ႉဢဝ်ၶူဝ်းလူႇယူႇ။ ၸိူင်ႉၼႆသေ ပေႃးၶေႃႈဢထိထၢၼ်ႇသၢမ်ၵေႃႉၶဝ်ၼႆႉၸိုင် ထၢတ်ႈၸေႇတီႇၵွင်းမူးၼႆႉ ၸၢင်ႈၼႄလႆႈဢူႈမုၼ်ၽုင်းယူႇဢေႃႈ။ ၸဝ်ႈၶုၼ်လူင် ပေႃးဝႃႈၶဝ်သၢမ်ၵေႃႉ ဢမ်ႇဢထိထၢၼ်ႇၸိူင်ႉၼင်ႇၼၼ်ၸိုင် သမ်ႉဝႃႈပဵၼ်ထၢတ်ႈၸေႇတီႇၵွင်းမူး ၸဝ်ႈရႁၢၼ်းတႃႇ ဢၼ်လႆႈဢၽိၺ်ႇၺၢၼ်ႇႁူၵ်းပႃးသေတႃႉၵေႃႈ ဢမ်ႇၼႄဢူႈမုၼ်ၽုင်းလႆႈၵူၺ်း။ ထၢတ်ႈၸေႇတီႇၵွင်းမူး ဢၼ်ဢမ်ႇၼႄဢူႈမုၼ်ၽုင်းၸိူဝ်းၼၼ်ႉၵေႃႈ တေလႆႈႁူႉဝႃႈပဵၼ်ထၢတ်ႈၸေႇတီႇၵွင်းမူး လုၵ်ႈၼွင်ႉတပႄးပုတ်ႉထၽြႃးပဵၼ်ၸဝ်ႈၼင်ႇၼႆသေ တေလႆႈမေႃဝႆႉၸႂ်လီ ယုမ်ႇယမ်ၼပ်ႉထိုဝ် ပူႇၸေႃႇမူႇၸႃႇၵႂႃႇယူႇဢေႃႈ။ ပေႃးဝႃႈၸဝ်ႈဢၼႃႇၵသိင်ႇ သပ်းလႅင်းလၢတ်ႈၼႄၼင်ႇၼႆယဝ်ႉၵေႃႈ ၶုၼ်ႁေႃၶမ်းမိလိင်ႇတႃႉ ပွင်ႇၸႅင်ႈလႅင်းၸႂ်ၵႂႃႇ လီလီငၢမ်းငၢမ်းယူႇ။ လႆႈထွမ်ႇလႆႈငိၼ်းယဝ်ႉ ၶႃႈဝူၼ်ႉဝႃႈ ပီႈၼွင်ႉႁဝ်းၶဝ်ၵေႃႈ တေပွင်ႇၸႂ်ၽႂ်မၼ်းလီလီယူႇ။ ၼႂ်းဢလႄးပႅၼ်းမီႇတီႇယႃႇၵရုပ်ႉၼၼ်ႉ တႅမ်ႈတၢင်ႇဝႆႉဝႃႈ သင်ႇၶၸဝ်ႈၼႂ်းမိူင်းမၢၼ်ႈ ဢွၼ်ၵၼ် ဝၢၼ်းပရိၵ်ႈ လွတ်ႈၵမ်ႇမဝႃႇ ၼႂ်းတိူင်းတႃႈလိူဝ်ႇ ၼႂ်းပွၵ်ႉၼႂ်းၽၢႆ။ ပီၵေႃးၸႃႇသၵ်ႉၵရိတ်ႈ 1387 ၼီႈ ဝၼ်းလီပီမႂ်ႇသၢင်းၵႅၼ်ႇ 1 ဝၼ်း ဝၼ်းထီႉ 17 4 လိူၼ် 2025 မိူဝ်ႈဝႃးတၢမ်းၶမ်ႈ ၼႂ်းဝဵင်းမၼ်းတလေးၼၼ်ႉ ဢွၼ်ၵၼ်ၽိတ်ႈပၢင်းသင်ႇၶၸဝ်ႈသေ ဝၢၼ်းပရိၵ်ႈၽတ်းႁေႃးၵမ်ႇမဝႃႇ ၼႂ်းပွၵ်ႉၼႂ်းၽၢႆ ၸွမ်းဝၢၼ်ႈၸွမ်းသူၼ် ၸဵမ်တီႈသဵၼ်ႈတၢင်းၽီလၢႆလၢႆတီႈ။ ၽိင်ႈဢၼ်ၼႆႉ ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ ဢွၼ်ၵၼ်ႁဵတ်းသၢင်ႈမႃး။ သမ်ႉဝႃႈဢမ်ႇၸႂ်ႈၽိင်ႈထုင်းသူၵဝ်ႁဝ်းႁႃး ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းပဵၼ်ၵၢၼ်လီၵုသူဝ်ႇဢၼ်ၼိုင်ႈလႄႈ သိုပ်ႇၸႂ်ႉတိုဝ်းၵၼ်မႃး တေႃႇထိုင်ႁၢၼ်ႉၼႆႉ။ ပေႃးထိုင်ဝၼ်းပီမႂ်ႇသၢင်းၵႅၼ်ႇ 1 ဝၼ်းၼႆႉ ၽိတ်ႈပၢင်းသင်ႇၶၸဝ်ႈၶဝ် မႃးဝၢၼ်းပရိၵ်ႈလွတ်ႈႁေႃးၵမ်ႇမဝႃႇ ၼႂ်းပွၵ်ႉၼႂ်းၽၢႆ ဢွင်ႈတီႈသဵၼ်ႈတၢင်းၽီ ၸဵမ်ၸိူဝ်းၼႆႉလႄႈယဝ်ႉ။ ယိင်းဢၢၼ်းလွင်ႈလႆႈၽိတ်ႈပၢင်းသင်ႇၶၸဝ်ႈ မႃးဝၢၼ်းပရိၵ်ႈလႄႈ လွတ်ႈႁေႃးၵမ်ႇမဝႃႇၼၼ်ႉတႄႉ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းသူၼ် ၵူႈၵေႃႉၵေႃႉ ၵူႈၵူၼ်းၵူၼ်း ၵူႈႁိူၼ်းႁိူၼ်း ၵူႈယေးယေး ႁႂ်ႈလႆႈဢွၼ်ၵၼ်လွတ်ႈၽေးလွတ်ႈလၢၼ်ႇ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ဢုၵ်ႉၸႃႇမီးမၢၵ်ႈ ဢသၢၵ်ႈယၢဝ်းယိုၼ်း မီးငိုၼ်းမီးၶမ်း မီးထမ်းမီးသိၼ် ႁႂ်ႈႁူႉၵိၼ်ႁူႉလူႇ ႁူႉယူႇလူၺ်ႈၽြႃးတြႃးသင်ႇၶႃႇ ရတၼႃႇသၢမ်ၸဝ်ႈ ၸဵမ်ထဝ်ႈၸဵမ်ၼုမ်ႇ ယုမ်ႇယမ်ၼင်ႇၼႆသေ ၵူႈပီၵူႈပီ ပေႃးထိုင်မႃးဝၼ်းလီပီမႂ်ႇသၢင်းၵႅၼ်ႇ 1 ဝၼ်းၼႆႉ ပီႈၼွင်ႉၼႂ်းပွၵ်ႉၼႂ်းၽၢႆ ဢွၼ်ၵၼ်ႁၢင်ႈႁႅၼ်းဢဝ် ၼမ်ႉမေႃႈမႅတ်ႉတႃႇ ၼမ်ႉမႁၼ် လွတ်ႇမႆ မၢၵ်ႇႁိၼ်မၢၵ်ႇသၢႆး ၽႂ်ၽႂ်မၼ်းမၼ်း ၸဵမ်တီႈယွတ်ႈမၢၵ်ႇၵႃႇ ယႃႈၽႅတ်ႈ ထူဝ်ႇႁႄႉ ယွတ်ႈသပႄႇ မႆႉၵၢင် ၼင်ႇႁိုဝ် လွင်ႈဢမ်ႇလီတၢင်းလူင် လွင်ႈဢမ်ႇႁူင်တၢင်းလၢႆ ယႃႇပေႁႂ်ႈမႃးၵႆလႆႈ ၼႂ်းဝၢၼ်ႈၼႂ်းမိူင်း ၼႂ်းပွၵ်ႉၼႂ်းၽၢႆ ၼႂ်းႁေႃၼႂ်းႁိူၼ်းၼႂ်းယေး ၸဵမ်တီႈၼႂ်းတူဝ်ၼႂ်းၶိင်း ၼႂ်းႁိူၼ်းၼႂ်းယေး ဢုၵ်ႉၸႃႇပိတ်ႉၸီး လူတ်ႉၵႃး တီႈၵႂႃႇတီႈမႃး တီႈၵႃႉတီႈၶၢႆ တႄႇၵႂႃႇ ႁႂ်ႈမၼ်းၵႂႃႇၵႆၵႆပႆလိုၵ်ႉလိုၵ်ႉ ပၢၵ်ႇၸူဝ်ႈႁႅၼ်သႅၼ်ၸူဝ်ႈမူင်ႈ ႁူငိၼ်းၵေႃႈ ယႃႇပေႁႂ်ႈလႆႈတႃႁၼ်သေယဝ်ႉ။ ၼင်ႇၵႃႈ ဢိၵ်ႇသႃႇသေ ၵၢင်ၸႂ်မုင်ႈမွင်းယွၼ်းသူး ၶႂ်ႈလီၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီးၸိူဝ်းၼၼ်ႉ ႁႂ်ႈမၼ်းတဵမ်ထူၼ်ႈမူၼ်ႈၸႂ်ၽႂ်မၼ်း ယိူင်းဢၢၼ်းမီးၼင်ႇၼႆသေလႄႈ ဢွၼ်ၵၼ်ဝၢၼ်းပလိၵ်ႈ ထွမ်ႇငိၼ်းပရိမိတ်ႉတႃႇ လွတ်ႈႁေႃးၵမ်ႇမဝႃႇ တႄႇၵႂႃႇ ၸိူဝ်းၼႆႉၶႃႈယဝ်ႉ။ ၵွပ်ႈၼၼ်လႄႈ ၵမ်းလိုၼ်း တေဢဝ်ၶေႃႈၵႂၢမ်းယွၼ်းသူး ၽၢၵ်ႇတွၼ်ႈပီမႂ်ႇသၢင်းၵႅၼ်ႇ ဢၼ်ၸဝ်ႈမိူင်းမိတ်ႈ တႅမ်ႈဝႆႉၼၼ်ႉသေ လူပ်းလင်ၵႂႃႇၶႃႈ။ ႁႂ်ႈၵတ်းႁႂ်ႈယဵၼ် ယႃႇမီးၽေးၵဵၼ်သေၵမ်း၊ လွင်ႈဢမ်ႇလီတင်းသဵင်ႈ ႁႂ်ႈမူတ်းသဵင်ႈသေၵမ်း၊ လွင်ႈလီမင်ႇၵလႃႇၶမ်းငိုၼ်း ႁႂ်ႈတဵမ်ထူၼ်ႈၵူႈဝၼ်းၶိုၼ်းသေၵမ်းလူၺ်ႈတႃႉ။ ၼင်ႇဢၼ်ၶႃႈလႆႈလၢတ်ႈၼႄ လူၼႄမႃးတင်းသဵင်ႈ ပေႃးမီးတီႈၽိတ်းတီႈပိူင်ႈ တီႈႁိုင်တီႈၵိူင်းၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈႁဝ်း ယႂ်ႇယႂ်ႇၼမ်ၼမ် ၵူႈၵေႃႉၵူႈၵူၼ်းတင်းသဵင်ႈ ၽႂ်မၼ်းသေၵမ်းလူၺ်ႈတႃႉ။